တႅၵ်ႈၵူၼ်းၼႂ်းလေႃးၵႃႉ မိူၼ်ၵူၼ်းတူၵ်းၼမ်ႉၸဵတ်းၵေႃႉ။ ၸဝ်ႈႁဝ်းၶဝ်ဢိူၺ်း၊ ၵူၼ်းဢၼ်တႅၵ်ႈမိူၼ်ၵူၼ်းတူၵ်းၼမ်ႉၸဵတ်းၸုမ်းၼၼ်ႉ မီးယူႇ။ ၵူၼ်းၸဵတ်းၸုမ်းဢၼ်ဝႃႈၼၼ်ႉ ပဵၼ်ၸိူဝ်းလႂ်လႃႇၼႆ ၸဝ်ႈႁဝ်းၶဝ်ဢိူၺ်း၊ ၵူၼ်းၵမ်ႈၽွင်ႈၼၼ်ႉ ၼိုင်ႈ ၸူမ်ၼမ်ႉပွၵ်ႈလဵဝ်ၵူၺ်းၵေႃႈ ၸူမ်ၵႂႃႇပႅတ်ႈတႄႉ။ သွင် ၽုတ်းၶိုၼ်ႈမႃးပွၵ်ႈလဵဝ်သေယဝ်ႉ ၶိုၼ်းၸူမ်ၵႂႃႇပႅတ်ႈ။ သၢမ် ၽုတ်းၶိုၼ်ႈမႃးယဝ်ႉ ၽူးတူဝ်မၼ်းယူႇ။ သီႇ ၽုတ်းၶိုၼ်ႈမႃးယဝ်ႉ ယၵ်ႉဝႆႈတူၺ်းႁိမ်းႁွမ်းယူႇ။ ႁႃႈ ၽုတ်းၶိုၼ်ႈမႃးယဝ်ႉ လုၺ်းမႃးႁႃၽင်ႇ။ ႁူၵ်း ၽုတ်းၶိုၼ်ႈမႃးယဝ်ႉ ပႆၶဝ်ႈမႃးထိုင်တီႈတိုၼ်း။ ၸဵတ်း ၽုတ်းၶိုၼ်ႈမႃးယဝ်ႉ ၶၢမ်ႈႁွတ်ႈၽႅဝ်ၽင်ႇသေ ပဵၼ်ပြမ်ႇမၼႃႉၸုၵ်းယူႇ။ ၼိုင်ႈ ၸဝ်ႈႁဝ်းၶဝ်ဢိူၺ်း၊ ၵူၼ်းၵေႃႉဢၼ်ၸူမ်ၼမ်ႉပွၵ်ႈလဵဝ်ၵူၺ်းၵေႃႈ ၸူမ်ၵႂႃႇတႄႉၵမ်းလဵဝ် ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်လႃႇၼႆ ၸဝ်ႈႁဝ်းၶဝ်ဢိူၺ်း၊ ၵူၼ်းၵမ်ႈၽွင်ႈ တီႈၼႂ်းလေႃးၵႃႉၼႆႉ ႁဵတ်းဢၵုသူဝ်ႇလွင်ႈလဵဝ်လွၼ်ႉလွၼ်ႉ။ ၵူၼ်းၸိူင်ႉၼင်ႇၼႆယဝ်ႉ ႁွင်ႉဝႃႈ ၸူမ်ၼမ်ႉပွၵ်ႈလဵဝ်ၵူၺ်းၵေႃႈ ၸူမ်ၵႂႃႇပႅတ်ႈတႄႉတႄႉ ဢၼ်ဝႃႈၼၼ်ႉယဝ်ႉ။ သွင် ၸဝ်ႈႁဝ်းၶဝ်ဢိူၺ်း၊ ၵူၼ်းၵေႃႉဢၼ်ၽုတ်းၶိုၼ်ႈမႃးပွၵ်ႈလဵဝ်သေယဝ်ႉ ၶိုၼ်းၸူမ်ၵႂႃႇပႅတ်ႈ ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်လႃႇၼႆ ၸဝ်ႈႁဝ်းၶဝ်ဢိူၺ်း၊ ၵူၼ်းၵမ်ႈၽွင်ႈ တီႈၼႂ်းလူၵ်ႈလေႃးၵႃႉၼႆႉ မီးၸႂ်သတ်ႉထႃႇလီ တီႈၼႂ်းၵုသူဝ်ႇတင်းလၢႆ၊ မီးတၢင်းဢၢႆလီ၊ မီးတၢင်းၵူဝ်လီ၊ မီးတၢင်းၶတ်းၸႂ်လီ၊ မီးပၺ်ႇၺႃႇလီ တီႈၼႂ်းၵုသူဝ်ႇတင်းလၢႆ ၽုတ်းၶိုၼ်ႈမႃးသေ ၵူၺ်းၵႃႈ ၸႂ်သတ်ႉထႃႇၶဝ် တႄႇၵႂႃႇၸိူဝ်းၼၼ်ႉ ဢမ်ႇတင်ႈသဝ်းယိုၼ်းယၢဝ်းယူႇႁိုင်လႆႈ၊ ဢမ်ႇၽႄႈတိူၼ်းသင်မႃးသေ သမ်ႉဝွတ်ႈႁၢႆဝၢႆးၵႂႃႇ လၢႆလၢႆၵႂႃႇပႅတ်ႈၸိူင်ႉၼၼ်။ ၵူၼ်းၸိူင်ႉၼႆယဝ်ႉ ႁွင်ႉဝႃႈ ၽုတ်းၶိုၼ်ႈမႃးပွၵ်ႈလဵဝ်သေယဝ်ႉ ၶိုၼ်းၸူမ်ၵႂႃႇပႅတ်ႈ ဢၼ်ဝႃႈၼၼ်ႉယဝ်ႉ။ သၢမ် ၸဝ်ႈႁဝ်းၶဝ်ဢိူၺ်း၊ ၵူၼ်းၵေႃႉဢၼ်ၽုတ်းၶိုၼ်ႈမႃးယဝ်ႉ ၽူးတူဝ်မၼ်းယူႇ ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်လႃႇၼႆ ၸဝ်ႈႁဝ်းၶဝ်ဢိူၺ်း၊ ၵူၼ်းၵမ်ႈၽွင်ႈ တီႈၼႂ်းလူၵ်ႈလေႃးၵႃႉၼႆႉ မီးၸႂ်သတ်ႉထႃႇလီ တီႈၼႂ်းၵုသူဝ်ႇတင်းလၢႆ၊ မီးတၢင်းဢၢႆလီ၊ မီးတၢင်းၵူဝ်လီ၊ မီးတၢင်းၶတ်းၸႂ်လီ၊ မီးပၺ်ႇၺႃႇလီ တီႈၼႂ်းၵုသူဝ်ႇတင်းလၢႆ ၽုတ်းၶိုၼ်ႈမႃးသေ ဢၼ်ပဵၼ်ၸႂ်သတ်ႉထႃႇၶဝ် တႄႇၵႂႃႇၸိူဝ်းၼၼ်ႉသမ်ႉ ဢမ်ႇၽႄႈတိူၼ်းသင်မႃး၊ ဢမ်ႇဝွတ်ႈဝၢႆးႁၢႆလၢႆၵႂႃႇပႅတ်ႈ၊ မီးယူႇမိူၼ်ၵဝ်ႇၼင်ႇၼၼ်ၵူၺ်းၼၼ်ႉယဝ်ႉ။ ၵူၼ်းၸိူင်ႉၼႆယဝ်ႉ ႁွင်ႉဝႃႈ ၽုတ်းၶိုၼ်ႈမႃးယဝ်ႉ ၽူးတူဝ်မၼ်းယူႇ ဢၼ်ဝႃႈၼၼ်ႉယဝ်ႉ။ သီႇ ၸဝ်ႈႁဝ်းၶဝ်ဢိူၺ်း၊ ၵူၼ်းၵေႃႉဢၼ်ၽုတ်းၶိုၼ်ႈမႃးယဝ်ႉ ယၵ်ႉဝႆႈတူၺ်းႁိမ်းႁွမ်းယူႇ ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်လႃႇၼႆ ၸဝ်ႈႁဝ်းၶဝ်ဢိူၺ်း၊ ၵူၼ်းၵမ်ႈၽွင်ႈ တီႈၼႂ်းလူၵ်ႈလေႃးၵႃႉၼႆႉ မီးၸႂ်သတ်ႉထႃႇလီ တီႈၼႂ်းၵုသူဝ်ႇတင်းလၢႆ၊ မီးတၢင်းဢၢႆလီ၊ မီးတၢင်းၵူဝ်လီ၊ မီးတၢင်းၶတ်းၸႂ်လီ၊ မီးပၺ်ႇၺႃႇလီ တီႈၼႂ်းၵုသူဝ်ႇတင်းလၢႆ ၽုတ်းၶိုၼ်ႈမႃးသေ ၵွပ်ႈတိုတ်ႉၶၢတ်ႇပႅတ်ႈလႆႈ သင်ႇယေႃးၸၼ်ႇ ၸၼ်ႉၽၢႆႇတႅမ်ႇ သၢမ်ၶေႃႈယဝ်ႉလႄႈ ပဵၼ်သေႃးတႃႇပၼ်ႇ ဢၼ်ဢမ်ႇတူၵ်းတႅမ်ႇလႆႈယဝ်ႉ၊ ပဵၼ်ၽူႈမၼ်ႈၵိုမ်းတေႃႇၼိပ်ႉပၢၼ်ႇယဝ်ႉ၊ တၵ်းတေႁုပ်ႈလႆႈထမ်းတြႃးပႃႈၼိူဝ်ယဝ်ႉ။ ၵူၼ်းၸိူင်ႉၼႆယဝ်ႉ ႁွင်ႉဝႃႈ ၽုတ်းၶိုၼ်ႈမႃးယဝ်ႉ ယၵ်ႉဝႆႈတူၺ်းႁိမ်းႁွမ်းယူႇ ဢၼ်ဝႃႈၼၼ်ႉယဝ်ႉ။ ႁႃႈ ၸဝ်ႈႁဝ်းၶဝ်ဢိူၺ်း၊ ၵူၼ်းၵေႃႉဢၼ်ၽုတ်းၶိုၼ်ႈမႃးယဝ်ႉ လုၺ်းမႃးႁႃၽင်ႇ ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်လႃႇၼႆ ၸဝ်ႈႁဝ်းၶဝ်ဢိူၺ်း၊ ၵူၼ်းၵမ်ႈၽွင်ႈ တီႈၼႂ်းလူၵ်ႈလေႃးၵႃႉၼႆႉ မီးၸႂ်သတ်ႉထႃႇလီ တီႈၼႂ်းၵုသူဝ်ႇတင်းလၢႆ၊ မီးတၢင်းဢၢႆလီ မီးတၢင်းၵူဝ်လီ မီးတၢင်းၶတ်းၸႂ်လီ မီးပိၺ်ႇၺႃႇလီ တီႈၼႂ်းၵုသူဝ်ႇတင်းလၢႆ ၽုတ်းၶိုၼ်ႈမႃးသေ ၵွပ်ႈတိုတ်းၶၢတ်ႇပႅတ်ႈလႆႈ သမ်ႇယေႃးၸၼ်ႇ ၸၼ်ႉၽၢႆႇတႅမ်ႇသၢမ်ၶေႃႈယဝ်ႉလႄႈ ႁဵတ်းႁႂ်ႈ ရႃႇၵ တေႃးသ မေႃးႁ ဢေႇဝၢင်းမႃးလႆႈလႄႈ ပဵၼ်သၵတႃႇၵႃႇမိ ဢၼ်တၵ်းတေမႃးၸူးလူၵ်ႈလေႃးၵၼႆႉထႅင်ႈပွၵ်ႈလဵဝ်ၵူၺ်းသေ တၵ်းတေႁဵတ်းႁႂ်ႈတုၵ်ႉၶသုတ်းသဵင်ႈၵႂႃႇပႅတ်ႈၼၼ်ႉယဝ်ႉ။ ၵူၼ်းၸိူင်ႉၼႆယဝ်ႉ ႁွင်ႉဝႃႈ ၽုတ်းၶိုၼ်ႈမႃးယဝ်ႉ လုၺ်းမႃးႁႃၽင်ႇ ဢၼ်ဝႃႈၼၼ်ႉယဝ်ႉ။ ႁူၵ်း ၸဝ်ႈႁဝ်းၶဝ်ဢိူၺ်း ၵူၼ်းၵေႃႉဢၼ်ၽုတ်းၶိုၼ်ႈမႃးယဝ်ႉ ပၢႆၶဝ်ႈမႃးထိုင်တီႈတိုၼ်ႈ ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်လႃႇၼႆ ၸဝ်ႈႁဝ်းၶဝ်ဢိူၺ်း ၵူၼ်းၵမ်ႈၽွင်ႈ တီႈၼႂ်းလူၵ်ႈလေႃးၵၼႆႉ မီးၸႂ်သတ်ႉထႃႇလီ တီႈၼႂ်းၵုသူဝ်ႇတင်းလၢႆ မီးတၢင်းဢၢႆလီ မီးတၢင်းၵူဝ်လီ မီးတၢင်းၶတ်းၸႂ်လီ မီးပိၺ်ႇၺႃႇလီ တီႈၼႂ်းၵုသူဝ်ႇ မီးပိၺ်ႇၺႃႇလီ တီႈၼႂ်းၵုသူဝ်ႇတင်းလၢႆ ၽုတ်းၶိုၼ်ႈမႃးသေ ၵွပ်ႈပိူဝ်ႈတိုတ်းၶၢတ်ႇပႅတ်ႈလႆႈ သမ်ႇယေႃးၸၼ်ႇ ၸၼ်ႉၽၢႆႇတႅမ်ႇႁႃႈၶေႃႈယဝ်ႉလႄႈ ပဵၼ်ဢေႃးပႃႇတိၵ ဢၼ်တၵ်းတေဢဝ်ပရိၼိပ်ႉပၢၼ်ႇ တီႈၼႂ်းၽဝၼၼ်ႉ တိုၼ်းတေဢမ်ႇႁူၼ်ပွၵ်ႈ လူၵ်ႈလေႃးၵၼၼ်ႉ မႃးၶိုၼ်းၼၼ်ႉယဝ်ႉ။ ၵူၼ်းၸိူင်ႉၼႆယဝ်ႉ ႁွင်ႉဝႃႈ ၽုတ်းၶိုၼ်ႈမႃးယဝ်ႉ ပၢႆၶဝ်ႈမႃးထိုင်တီႈတိုၼ်ႈ ဢၼ်ဝႃႈၼၼ်ႉယဝ်ႉ။ ၸဵတ်း ၸဝ်ႈႁဝ်းၶဝ်ဢိူၺ်း ၵူၼ်းၵေႃႉဢၼ်ၽုတ်းၶိုၼ်ႈမႃးယဝ်ႉ ၶၢမ်ႈႁွတ်ႈထိုင်ၽင်ႇသေ ပဵၼ်ပြႃႇမၼၸုၵ်းယူႇ ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်လႃႇၼႆ ၸဝ်ႈႁဝ်းၶဝ်ဢိူၺ်း ၵူၼ်းၵမ်ႈၽွင်ႈ တီႈၼႂ်းလူၵ်ႈလေႃးၵၼႆႉ မီးၸႂ်သတ်ႉထႃႇလီ တီႈၼႂ်းၵုသူဝ်ႇတင်းလၢႆ မီးတၢင်းဢၢႆလီ မီးတၢင်းၵူဝ်လီ မီးတၢင်းၶတ်းၸႂ်လီ မီးပိၺ်ႇၺႃႇလီ တီႈၼႂ်းၵုသူဝ်ႇတင်းလၢႆ ၽုတ်းၶိုၼ်ႈမႃးသေ ႁဵတ်းႁႂ်ႈ ၸေႇတေႃးဝိမုတ်ႉတိ ပိၺ်ႇၺႃႇဝိမုတ်ႉတိ ဢၼ်ဢမ်ႇမီးဢႃႇသဝၵိလေႇသႃႇသင်ၼၼ်ႉ ဢၼ်ဢမ်ႇမီးဢႃႇသဝၵိလေႇသႃႇၼၼ်ႉ ၸႅင်ႈလႅင်းလႆႈယဝ်ႉလႄႈ ပဵၼ်ဢရႁၼ်ႇ ၵွပ်ႈလႆႈဢဝ်တင်းပိၺ်ႇၺႃႇ ဢၼ်ၵျႃႉတွၼ်းႁင်းၵူၺ်းၼၼ်ႉ ႁဵတ်းႁႂ်ႈ ဢႃႇသဝၵိလေႇသႃႇတင်းလၢႆ သုတ်းသဵင်ႈၵႂႃႇပႅတ်ႈ တီႈၼႂ်းၸူဝ်ႈပၢၼ်ၼႆႉၼၼ်ႉယဝ်ႉ။ ၵူၼ်းၸိူင်ႉၼႆယဝ်ႉ ႁွင်ႉဝႃႈ ၽုတ်းၶိုၼ်ႈမႃးယဝ်ႉ ၶၢမ်ႈႁွတ်ႈၼိူဝ်ၽင်ႇသေ ပဵၼ်ပြႃႇမၼၸုၵ်းယူႇ ဢၼ်ဝႃႈၼၼ်ႉယဝ်ႉ။ ၸဝ်ႈႁဝ်းၶဝ်ဢိူၺ်း ၵူၼ်းတီႈၼႂ်းလူၵ်ႈလေႃးၵၼႆႉ ဢၼ်တႅၵ်ႇမိူၼ်ၵူၼ်းတူၵ်းၼမ်ႉ ၸဵတ်းၸုမ်း ဢၼ်ဝႃႈၼၼ်ႉ ပဵၼ်ၸိူင်ႉၼင်ႇၼႆၼၼ်ႉယဝ်ႉ။